ၼႆႉ ၸဝ်ႈႁၼ်ၸိူင်ႉၼၼ်။ ၵူၺ်းၵႃႈ တႃႇသင်ႇၶႃႇၸဝ်ႈၵေႃႈ သမ်ႉမီးၶွင်ၽၢၵ်ႇ တႃႇတၵႃႇႁဝ်းသင်လႃႇၼႆ တေမီးတြႃးတီႈၼႃႇ ၸဝ်ႈၵေႃႈမီးၶွင်ၽၢၵ်ႇၼႃႇ။ မႃးတၵႃႇမီးၶွင်ၽၢၵ်ႇၼႃႇ ၸဝ်ႈၵေႃႈမီးၶွင်ၽၢၵ်ႇၼႃႇ ၸဝ်ႈဢိူၺ်းၼႃႇ ၶွင်ၽၢၵ်ႇတြႃးၼႆႉ တြႃး ပွင်ႇဝႃႈ မိူဝ်ႈၼႆႉၶိုၼ်ႈႁိူၼ်းမႃးၼႆႉ ၸဝ်ႈတေႁူဝ်ၶေႃႈတြႃးဝႃႈ ႁိူၼ်းၼႆႉၼႃႇ ပေႃးဢဝ်ႁူဝ်ၶေႃႈတြႃးတၢင်ႇမဵဝ်းၼႆႉ မၼ်းတေပဵၼ်ပေႃးသၢင်ႇထုၵ်ႇ ပဵၼ်ပေႃးမႅၼ်ႈၼႃႇ။ ႁူဝ်ၶေႃႈတြႃးဢၼ်ၼႆႉ ႁူဝ်ၶေႃႈတြႃးၵေႃႈၸႂ်ႈ ၶွင်ၽၢၵ်ႇၸဝ်ႈၵေႃႈပေႃးပဵၼ်ၼႆ ႁူဝ်ၶေႃႈတြႃးဝႃႈ ႁိူၼ်းၼႆႉၼႃႇ။ ႁူဝ်ၶေႃႈတြႃးဝႃႈၵေႃႈ ႁိူၼ်း ႁိူၼ်းၼႃႇ ႁိူၼ်း ႁိူၼ်းၼႆႉၼႆႉ ပေႃးၸဝ်ႈႁိူၼ်းလႄႈႁိူၼ်းၼႃႇ ႁိူၼ်းၼႆႉၼႆႉ ပေႃးတူၺ်းတၢင်းၼွၵ်ႈႁိူၼ်းၵေႃႈမီး တၢင်းၼႂ်းႁိူၼ်းၵေႃႈမီး ၸဝ်ႈၶွင်ႁိူၼ်းၵေႃႈမီးၼႆႉ ပွင်ႇဝႃႈ ႁိူၼ်းၼႆႉၼႆႉ မိူဝ်ႈၸိူင်ႉႁိူၼ်းႁဝ်းယူႇၼႆႉ ႁဝ်းပဵၼ်ၶႅၵ်ႇၵူၺ်းၼႃႇၼႃႇ ႁဝ်းမႃးယူႇၼႂ်းႁိူၼ်းၼႆႉ ႁိူၼ်းၼႆႉၼႃႇ ၶိုဝ်းပေႃးတေၶႅမ်ႉလႅပ်ႈတူၺ်းႁူတႃၼႆႉ ႁဝ်းလူဝ်ႇလႆႈမီးပၵ်းပိူင်ၼႃႇ ၽူႈလူဝ်ႇဝႆႉတီႈလႂ် သိူဝ်ႈလူဝ်ႇဝႆႉတီႈလႂ် တၢင်းၵႃႉတၢင်းၶၢႆလူဝ်ႇဝႆႉတီႈလႂ်ၼႆႉ ၼႂ်းႁိူၼ်းႁဝ်းၼႆႉ လႆႈမီးပၵ်းမီးပိူင်ဝႆႉ ၶူဝ်းႁဝ်းလီလီငၢမ်းငၢမ်း လူဝ်ႇမီးပၵ်းမီးပိူင် သမ်ႉထႅင်ႈ ၵူၼ်းယူႇၼႂ်းႁိူၼ်းႁဝ်းၼႆႉ ၼႆႉၵေႃႈ လႆႈမီးဝႆႉၵႃႈၶၼ်ဝႃႈ ၵူၼ်းယူႇၼႂ်းႁိူၼ်းၼႆႉၵေႃႈ ဢိၵ်ႇဢၼ်ပဵၼ် လူဝ်ႇလႆႈ မေႃႁၵ်ႉၵူၼ်းတွၼ်ႈၵၼ် လႄႈၵေႃႈ ႁဝ်းၵေႃႈ တႃးသီမၼ်း တႃးသီမၼ်း ႁဵတ်းလိူဝ်လႆႈ ၼႂ်းႁိူၼ်းႁဝ်းၼႆႉ ယဝ်ႉ ၵူၼ်းဢၼ်ယူႇၼႂ်းႁိူၼ်းသမ်ႉၼႆႉ ႁဝ်းလူဝ်ႇမေႃ တင်းၽူဝ်တင်းမေး လူဝ်ႇမေႃလၢတ်ႈတေႃႇၵၼ် လူဝ်ႇမေႃႁၵ်ႉ လူဝ်ႇၸူမ်းတွၼ်ႈၵၼ် လုၵ်ႈလုၵ်ႈလၢင်းလၢင်းမႃးမႄႈႁဝ်းၼႆႉၵေႃႈ လမ်ႇလွင်ႈၼႃႇ ႁိူၼ်းႁဵတ်း ႁိူၼ်း ၸဝ်ႈႁိူၼ်းၼၼ်ႉၼႃႇ ႁိူၼ်းႁဵတ်းၶႅမ်ႉသေယဝ်ႉၼႆႉ ပေႃးၸဝ်ႈႁိူၼ်းမၼ်း ပေႃးၽူဝ်လႄႈတင်းမေး မေႃၽူဝ်မေႃၶဝ် ၵႂၢမ်းမၼ်းၵေႃႈ ၵေႃႈၶိုၼ်ႈၼႃႇ ဝႃႈ ႁိူၼ်းၼႆႉ ၸဝ်ႈႁိူၼ်းၼႆႉ ၵေႃႈလမ်ႇလွင်ႈ ႁိူၼ်းမၼ်းၵေႃႈ လူဝ်ႇႁၢင်ႈလီ လူဝ်ႇလႆႈၶႅမ်ႉၶိုၼ်ႈယႂ်ႇမႂ်ႇသုင် လူဝ်ႇလႆႈမီးႁိူၼ်းမီးယေး ယဝ်ႉ ၸဝ်ႈႁိူၼ်းၵေႃႈ ၼမ်ႉၸႂ်ၵေႃႈ လူဝ်ႇလႆႈလီ လူဝ်ႇလႆႈမေႃႁၵ်ႉၵၼ်ၼႃႇ ႁၵ်ႉလူဝ်ႇလႆႈႁၵ်ႉ မေႃႁၵ်ႉ လူဝ်ႇၸူမ်းတွၼ်ႈၵၼ်ၼႃႇ တဵမ်လူဝၢင်းၵေႃႈလီ ဢူၺ်းၵေႃႉဢူဝ်းသီႇၵေႃႈလီ လုၵ်ႈၶႃႉၵေႃႈလီ လႄႈ လူဝ်ႇမေႃႁၵ်ႉၵၼ်ၼႃႇ တေႁၵ်ႉ လူဝ်ႇၸူမ်းတွၼ်ႈၵၼ်ၼႃႇ ၵွပ်ႈဝႃႈ ႁိူၼ်းၼႆႉၼႆႉ တႃႇႁဵတ်း ပေႃးမီးႁိူၼ်းမႃး တႃႇႁဵတ်းသင်လႃႇၼႆ ၶႃႈၶႂ်ႈထၢမ်ၸိူင်ႉၼႆ။ ပေႃးမီးႁိူၼ်းၼႆႉ တႃႇယူႇတႃႇသဝ်း တႃႇတေႁဵတ်းၵၢၼ်သုၼ်ႇတူဝ်လႄႈသင် တႃႇၵူၼ်းတင်းၼမ်လႄႈသင်ၼႃႇ တႃႇၵၢၼ်ပၢႆးမၢၵ်ႈမီးၵေႃႈလႄႈသင် တႃႇၵၢၼ်ပၢႆးယူႇလီၵေႃႈလႄႈသင်ၼႆ ႁိူၼ်းၼႆႉ လမ်ႇလွင်ႈတႄႉတႄႉ။ ပေႃးမီးၵျွင်းၼႆႉ ပွင်ႇဝႃႈပဵၼ်မုၼ်ၸဝ်ႈၼႃႇ မုၼ်ၸဝ်ႈလူဝ်ႇလႆႈမီးၵျွင်း ပေႃးမီးၵျွင်းလူဝ်ႇႁဵတ်းသင် တႃႇၵျွင်းႁဵတ်း ႁဵတ်းၵၢၼ်တႃႇသႃႇသၼႃႇ သႃႇသၼႃႇ ၸိူဝ်းၶိူဝ်းၼႆႉ မီးၵျွင်း ၵျွင်း သတ်ႉတဝႃႇၶဝ်ၼႃႇ မိူၼ်ၸိူင်ႉ ၽိုင်ႈၸိူင်ႉၼႆ ပိူၼ်ႈႁွင်ႉၽူင်းၽိုင်ႈၼေႃႈ၊ မိူၼ်ၸိူင်ႉတေႃႇၸိူင်ႉၼႆ ပိူၼ်ႈႁွင်ႉတေႃႇ၊ မိူၼ်ၸိူင်ႉၼင်ၼူၵ်ႉၸိူင်ႉၼႆ ႁၢင်ႈၼူၵ်ႉၼႆႉ ပိူၼ်ႈမီးႁိူၼ်း၊ ပွင်ႇဝႃႈ ႁိူၼ်းၶဝ်ၼၼ်ႉၼႃႇ ၵွမ်ႈၵူၼ်းၶဝ်ၼႆႉ ပဵၼ်ႁိူၼ်းၶဝ်ၼၼ်ႉၼႃႇ၊ ၶဝ်ၵေႃႈမီး မိူၼ်ၸိူင်ႉတေႃႇၵေႃႈ လူဝ်ႇမီးႁူင်းတေႃႇ၊ ၽိုင်ႈၵေႃႈ လူဝ်ႇမီးႁူင်းၽိုင်ႈ၊ မိူၼ်ၸိူင်ႉၼူၵ်ႉၵေႃႈ လူဝ်ႇမီးႁၢင်ႈၶဝ်ၼႆႉ ႁၢင်ႈၶဝ် လူဝ်ႇမီးၸိူင်ႉၼႆ၊ ၵူၼ်းၸဝ်ႈၵေႃႈ လူဝ်ႇမီးၵျွင်း၊ ပေႃးပဵၼ်ၵူၼ်းႁိူၼ်းၵေႃႈ လူဝ်ႇမီးႁိူၼ်းမီးယေး ႁဵတ်းၵၢၼ်ၽႃႇသႃႇသၼႃႇ ၸိူဝ်ႉၶိူဝ်း တိုၼ်းလႆႈမီးၼႆ ႁိူၼ်းၼႆႉ လႆႈႁဵတ်းၵၢၼ်ၸိူင်ႉၼၼ်ၼႆ ၵျွင်းၵေႃႈ ၸိူင်ႉၼၼ်ၼႃႇ လႆႈႁဵတ်းၵၢၼ်လႆႈႁဵတ်း မိူၼ်ၸိူင်ႉၼင်ႇ ပီႈဢူႈၶဝ်လႄႈ ၼၢင်းသီႇၼူၼ်းၶဝ် တင်းႁွင်ႈတင်းႁိူၼ်းၼႆႉ လႆႈ ၶၢင်ႈႁူၺ်ႈၶၢင်ႈလွႆမႃး ၼမ်ႉၵႄႈလၢႆၵႄႈ ႁူၺ်ႈလၢႆႁူၺ်ႈ လွႆသုင်လၢႆႁူၺ်ႈၼႆႉ လႆႈၶၢမ်ႈမႃး လုၵ်ႉဢွၵ်ႇဝၢၼ်ႈမိူင်းႁဝ်းမႃး ထိုင်မိူင်းထႆးၼႆႉ လႆႈမႃး မီးႁိူၼ်းမီးယေးၼႆႉ ပွင်ႇဝႃႈ ဢမ်ႇငၢႆႈၼႃႇ။ မိူဝ်ႈၽွင်းၼၼ်ႉ လွင်ႈတုၵ်ႉၶၼႃႇ မိူဝ်ႈဢုပ်ႉၶဝ်ႈဢုပ်ႉၼမ်ႉမႃးၵေႃႈ ၽြႃးပဵၼ်ႁၼ်ၸွမ်းၼႃႇ ၽြႃးပဵၼ်ႁူႉၸွမ်း ပွင်ႇဝႃႈ လွင်ႈတုၵ်ႉၶ လွင်ႈပၼ်ႁႃမီးမႃးၼႆႉ တၢင်းလူဝ်ႇလႃးယဝ်ႉၼႃႇ ပွင်ႇဝႃႈ လွင်ႈတုၵ်ႉၶၼႃႇ မီးမႃးႁင်းၽႂ်မၼ်း တႃႇတေလႆႈမႃးပဵၼ်မီးၸဝ်ႈၶွင်ႁိူၼ်းၼႆၵေႃႈ မၼ်းငၢႆႈ ၶႂ်ႈဝႃႈၼႆ တီႈပွင်ႇၼႃႇ ပွင်ႇဝႃႈ တၢင်းၶတ်းၵေႃႈ ပေႃးတၢင်းၶတ်းၸႂ်ၶဝ်လႄႈ တေမီးမႃးပဵၼ်ၸဝ်ႈၶွင်ႁိူၼ်းမၼ်း မိူၼ်ၼႆ မၼ်းၸင်ႇဝႃႈ ၵိုင်ႉၵၢင်ႉ လုၵ်ႉဢဝ်ၼိူဝ်ၵွင်းၵၢင်ႇ ၵၢင်ႁၢဝ်တူၵ်းမႃး ပဵၼ်ႁိူၼ်းပဵၼ်ယေးၸႂ်ႈ။ မိူဝ်ႈပိူၼ်ႈတုၵ်ႉၶမႃး ၶဝ်ဢုပ်ႉၶဝ်ႈဢုပ်ႉၼမ်ႉမႃး ပၼ်ႁႃၸိူဝ်းၼႆႉ ႁဝ်းဢမ်ႇႁူႉၸွမ်း ႁဝ်းဢမ်ႇလႆႈႁၼ်ၸွမ်း ပွင်ႇဝႃႈ ဢၼ်မႃးႁဝ်းမႃးမိူဝ်ႈၼႆႉ သင်ၶၸဝ်ႈၵေႃႈလီ တၵႃႇသတ်ႉထႃးၵေႃႈလီ ပွင်ႇဝႃႈ ႁဝ်းမႃးပဵၼ်ဢၼုမေႃးတၼႃႇၸွမ်း ႁူမ်ၸူမ်းၸွမ်း ဢၼ်ပိူၼ်ႈဢမ်ႇႁဵတ်းလႆႈ ဢၼ်ႁဝ်းဢမ်ႇႁဵတ်းလႆႈ ပိူၼ်ႈႁဵတ်းလႆႈ၊ ဢၼ်ပိူၼ်ႈဢမ်ႇမီး ႁဝ်းမီး၊ ဢၼ်ပိူၼ်ႈမီး ႁဝ်းဢမ်ႇမီးၼႆ ပွင်ႇဝႃႈ ႁဝ်းမႃးႁူမ်ၸူမ်းၸွမ်း ၵေႃႈမႃးပၼ်ႁႅင်းၵၼ် မႃးပၼ်ႁႅင်း လူဝ်ႇဢိတ်းသၼ်ႇ ပွင်ႇဝႃႈ မႃးပၼ်ႁႅင်းပဵၼ်ၵုသူဝ်ႇၼႃႇ။ ယုမ်ႇယမ်တႃႇသႂ်ႇမႃးၼႆ မႃးပၼ်ႁႅင်း ပွင်ႇဝႃႈ မႃးပၼ်ၵုသူဝ်ႇၵၼ် ဢဝ်မင်ႇၵလႃႇ မႃးပၼ်ၵၼ်ၼႆ ပွင်ႇဝႃႈ မႃးပၼ်ႁႅင်းၼမ်ႉၸႂ်ၵၼ်ၼၼ်ႉ ဝၼ်းမိူဝ်ႈၼႆႉ ဝႃႈ ၵူၼ်းၼၼ်ႉၼႆႉ မၼ်းၵေႃႈလူဝ်ႇႁႅင်းၸႂ်ၼႃႇ၊ ႁဵတ်းသင် ႁဵတ်းၵၢၼ်သင်ၵေႃႈလႆႈ မၼ်းလူဝ်ႇႁႅင်းၸႂ်၊ ၵၢၼ်လိၵ်ႈၵၢၼ်လၢႆးၵေႃႈလီ ၵၢၼ်ၵႃႉၵၢၼ်ၶၢႆၵေႃႈလီ ၵၢၼ်ဝၢၼ်ႈၵၢၼ်မိူင်းၵေႃႈလီ လူဝ်ႇမီးႁႅင်းၸႂ်ၼႆ လူဝ်ႇမီးႁႅင်းၸႂ်။ ပွင်ႇဝႃႈ မိူဝ်ႈၵႆႈၼႆႉၼႃႇ ၸဝ်ႈလၢတ်ႈၵႂႃႇလွင်ႈႁိူၼ်းယဝ်ႉၼႆ ႁိူၼ်းတၢင်းၵွင်ၼႃႇ ႁိူၼ်း ၸဝ်ႈၶွင်ႁိူၼ်းၼႆ ႁိူၼ်းၼႆႉၼႆ